မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ ၾႆးမႆႈႁူင်းၵဵပ်းမၢၵ်ႇမိုဝ်ႉၸိုၼ်းယၢမ်းထႆး တၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃး။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၼေႃႇၽူဝ်တႅၼ်း ဢၼ်ယၢမ်ႈႁႃသဵင်ဝႆႉဝႃႈ သင်ဢွင်ႇပေႉလိူၵ်ႈတင်ႈၸိုင် တေဢွၼ်ၵူၼ်းဝၢၼ်ႈၵူၼ်းမိူင်း ၶိုၼ်ႈဢႅဝ်ႇၼိူဝ်ဢႃႇၵႃႇသၵၢင်ႁၢဝ်လႄႈ တေပၼ်တိုဝ်ႉတၢင်းႁႂ်ႈၼၢင်းယိင်းဢဝ်ၽူဝ်သီႇၵေႃႉၼၼ်ႉ ထုၵ်ႇၺႃးတၢင်းၽူႈယႂ်ႇၵူၼ်းလူင်ပႃႇတီႇၶဝ် သင်ႇႁႂ်ႈမၼ်းၸၢႆး လိုဝ်ႈၵၢၼ်ဝႆႉၸူဝ်ႈၶၢဝ်းယဝ်ႉ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ငဝ်းလၢႆးတၢင်းပွတ်းတွၼ်ႈမိူင်းတႆးၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈၶမ်ႈၶိုၼ်းလိုၵ်ႉတီႈပူၼ်ႉမႃးၼႆႉၶႃႈၼႃႇ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈၼႆၶႃႈဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃး ၶိင်ႇၶၢဝ်းယၢမ်း 9 မူင်းပၢႆ 10 မိၼိတ်ႉ ဝၼ်းထီႉ 24 လိူၼ်ထူၼ်ႈ 2 ပီ 2026 ၼႆႉ ၽူႈၵွၼ်းၸႄႈတွၼ်ႈသူႇရိၼ်းၶႃႈ လႆႈဢွၵ်ႇမႃးလၢတ်ႈဝႃႈ ဢၼ်ၾႆးမႆႈၼၼ်ႉ ပဵၼ်ႁူင်းၵဵပ်းမၢၵ်ႇမိုဝ်ႉၸိုၼ်းယၢမ်း မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ မၼ်းမီးလွင်ႈၽူင်ႉတႅၵ်ႇ သိုပ်ႇၼၼ်ႉၵေႃႈ ပဵၼ်ၾႆးလုၵ်ႉမႆႈ။ ၽူႈမီးပုၼ်ႈၽွၼ်း ဢၼ်လုမ်းလႃးတူၺ်းထိုင်ပိုၼ်ႉတီႈတီႈၼၼ်ႉၵေႃႈ လႆႈႁွင်ႉသႅၼ်ႇႁႂ်ႈၵူၼ်းဢွၼ်ၵၼ်လႅၼ်ႈပၢႆႈ ယွၼ်ႉၵွပ်ႈပိူဝ်ႈဝႃႈ မၼ်းၸၢင်ႈပဵၼ်ၽေး လႆႈႁူႉဝႃႈ မီးၵူၼ်းလႆႈႁပ်ႉၸဵပ်းမၢတ်ႇ ၼိုင်ႈၵေႃႉၼႆၶႃႈဢေႃႈ။ လႄႈ တွၼ်ႈတႃႇၵူၼ်းတီႈဢၼ်ယူႇႁိမ်းႁွမ်းၸိူဝ်းၼၼ်ႉၼႆၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ႁႂ်ႈၶၢႆႉပၢႆႈၵႂႃႇယူႇဝႆႉတီႈလွတ်ႈၽေးၸူဝ်ႈၶၢဝ်းယဝ်ႉၼႆဢေႃႈ။ လွင်ႈတၢင်းဢၼ်တေႁဵတ်းႁႂ်ႈပဵၼ်ၾႆးမႆႈပွၵ်ႈၵမ်းၼႆႉတႄႉၵေႃႈ လႅပ်ႈပဵၼ်ယွၼ်ႉပိူဝ်ႈဝႃႈ ၾိင်ႈၾႃႉမၼ်းႁွၼ်ႉမႆႈ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉ တေၶိုၼ်းၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈ ၼႂ်းဝၼ်းထီႉ 25 တွၼ်ႈၵၢင်ဝၼ်းၸိူဝ်းၼႆႉၼႆၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်ႉဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉမႃးထွမ်ႇတူၺ်း ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ၼေႃႇၽူဝ်တႅၼ်း ဢၼ်ယၢမ်ႈႁႃသဵင်ဝႆႉဝႃႈ သင်ပေႉမႃး တေဢွၼ်ၵူၼ်းမိူင်းၶိုၼ်ႈၼိူဝ်ဢႃႇၵႃႇသၵၢင်ႁၢဝ်ၼၼ်ႉ ထုၵ်ႇၺႃးၾၢႆႇပႃႇတီႇၶဝ် သင်ႇႁႂ်ႈၵိုတ်းၼႃႈတီႈပုၼ်ႈၽွၼ်းဝႆႉၸူဝ်ႈၶၢဝ်းယဝ်ႉ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပႃႇတီႇတၢင်းလိူၵ်ႈမႂ်ႇ လႆႈဢွၵ်ႇပိုၼ်ၽၢဝ်ႇ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 2 ပီ 2026 ၼၼ်ႉဝႃႈ ပိူဝ်ႈတႃႇႁႂ်ႈပႃႇတီႇၶဝ်ၼၼ်ႉ ၸၢင်ႈၶပ်းၶိုင်ၵႂႃႇလႆႈ ၼင်ႇၶႅမ်ႉလႅပ်ႈတဵမ်ထူၼ်ႈလႄႈ ပိူဝ်ႈတႃႇႁၵ်ႉသႃသရေႇၼႃႈတႃ ၵုင်ႇသိၵ်ႉၶႃႇ ပႃႇတီႇၼၼ်ႉၼႆသေ ၸင်ႇလႆႈဢွၵ်ႇၶေႃႈပိုၼ်ၽၢဝ်ႇ ၶေႃႈထီႉၼိုင်ႈ ႁႂ်ႈၼၢႆးမူင်းၶူၼ်းၵိတ်ႉ ဢမ်ႇၼၼ်ၵေႃႈတႄႉၶႃႈၼေႃႈ ဢၼ်ႁပ်ႉၼႃႈတီႈပုၼ်ႈၽွၼ်းဝႆႉ ပဵၼ်ၽူႈၼမ်းၼႂ်းပႃႇတီႇၼၼ်ႉ ၵိုတ်းလိုဝ်ႈၼႃႈတီႈပုၼ်ႈၽွၼ်းဝႆႉၸူဝ်ႈၶၢဝ်း။ ထီႉသွင် ႁႄႉႁၢမ်ႈဢမ်ႇပၼ်ႁႂ်ႈဢဝ်ၸိုဝ်ႈပႃႇတီႇၼၼ်ႉ ၵႂႃႇတူင်ႉၼိုင် ၵႂႃႇလၢတ်ႈဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ သင်ဝႃႈတေမီးလွင်ႈလၢတ်ႈၸႃ လွင်ႈတူင်ႉၼိုင်ဝႃႈသင်ဝႃႈၸိူင်ႉၼႆၵေႃႈ တေဢမ်ႇလႆႈၸႂ်ႉၼႂ်းၼၢမ်း ၸိုဝ်ႈၶွင်ပႃႇတီႇၼႆဢေႃႈ။ ၶေႃႈထီႉသၢမ်ၼႆၵေႃႈ ႁႂ်ႈၽူႈမီးဢႃႇၼႃႇဢမ်းၼၢတ်ႈၼႃႈတီႈ ၸွမ်းၼင်ႇဢၼ်မီးဝႆႉၼၼ်ႉ ႁဵတ်းၼႃႈတီႈပုၼ်ႈၽွၼ်းတႅၼ်းတၢင် ၼႂ်းတွၼ်ႈၼႆႉၼႆၶႃႈ။ ၶေႃႈသင်ႇလႄႈၶေႃႈပိုၼ်ၽၢဝ်ႇၼႆႉ တႄႇၸႂ်ႉတိုဝ်း တင်ႈတႄႇဝၼ်းထီႉ 21 လိူၼ်ထူၼ်ႈ 2 ပီ 2026 ၵႂႃႇဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်ႉဢွၵ်ႇဝႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းငဝ်းလၢႆးတီႈမိူင်းတႆးၶႃႈၼေႃႈ။ တပ်ႉသိုၵ်းမၢၼ်ႈ တိၵ်ႉယွပ်းၸုမ်းၸႃးၽႅၼ်ႉ 25 ၵေႃႉ တီႈဝဵင်းလၢႆးၶႃႈ။ သိုဝ်ႇၶၢဝ်ႇၾၢႆႇၶွမ်ႇမသျိၼ်ႇသိုၵ်းမၢၼ်ႈၶဝ် ပိုၼ်ၽၢဝ်ႇၵႂႃႇ မိူဝ်ႈၶမ်ႈဝၼ်းထီႉ 23 လိူၼ်ထူၼ်ႈ 2 ပီ 2026 ၼၼ်ႉဝႃႈ တိၵ်ႉယွပ်းလႆႈၸုမ်းၶႄႇႁဵတ်းၵၢၼ်ၸႃးၽႅၼ်ႉ ၸုမ်းယွၵ်ႇလႅၼ်တၢင်းဢွၼ်ႊလၢႆႊ 25 ၵေႃႉ တီႈၸႄႈဝဵင်းလၢႆးၶႃႈ။ ၼႂ်းၶၢဝ်ႇတႅမ်ႈၼႄဝႃႈ မိူဝ်ႈပူၼ်ႉမႃးဝၼ်းထီႉ 22 လိူၼ်ထူၼ်ႈ 2 ပီ 2026 ၼၼ်ႉ ၸဝ်ႈၼႃႈတီႈၶဝ် လႆႈၶဝ်ႈၵႂႃႇၵူတ်ႇထတ်းသပ်းသေ တီႈဢၼ်ႁဵတ်းဝႆႉ တီႈယူႇတၼ်းသဝ်း ၼႂ်းထိူၼ်ႇဢၼ်မီးၾၢႆတူၵ်းဝၢၼ်ႈၼွင်လူမ်ႇ ဢိူင်ႇဝၢၼ်ႈပၢင်ႇ ၸႄႈဝဵင်းလၢႆးၶႃႈ ယၢၼ်ၵႆမွၵ်ႈ 2 လၵ်း ၸင်ႇသမ်ႉလႆႈႁူႉဝႃႈ ပဵၼ်တီႈႁဵတ်းၵၢၼ်ၸႃးၽႅၼ်ႉ ၸုမ်းယွၵ်ႇလႅၼ်ဢွၼ်ႊလၢႆႊ လႆႈတိၵ်ႉယွပ်းဢဝ်ၸၢဝ်းၶႄႇ 20 ၵေႃႉ ႁူမ်ႈလူၺ်ႈသၢၵ်ႈသေႇလၵ်းထၢၼ် ၸိူဝ်းဢၼ်ပဵၼ်ၶိူင်ႈတေႃႇသၢႆဢိၼ်ႇထႃႇၼႅတ်ႉ သတႃးလိင်ႉ သွင်ဢၼ် တီႈႁဵတ်းၵၢၼ် တီႈၵိၼ်ၶဝ်ႈလႄႈ ၶူဝ်းၸႂ်ႉသွႆ တၢင်ႇၸိူဝ်ႉတၢင်ႇပိူင် လၢႆၸိူဝ်းၼႆႉ။ လိူဝ်သေၼၼ်ႉၵူၺ်းဢမ်ႇၵႃး တီႈၾၢႆတူၵ်းဝၢၼ်ႈတၢတ်ႇမွၵ်ႇ ၸႄႈဝဵင်းလၢႆးၶႃႈ ယၢၼ်ၵႆမွၵ်ႈလၵ်းပၢႆၼၼ်ႉၵေႃႈ တိၵ်ႉယွပ်းလႆႈထႅင်ႈၸၢဝ်းၶႄႇႁႃႈၵေႃႉ ဢၼ်ၵဵဝ်ႇၶွင်ႈတင်းၵၢၼ်ၸႃးၽႅၼ်ႉ။ ၸၢဝ်းၶႄႇၸိူဝ်းၼၼ်ႉ မွၵ်ႇလၢတ်ႈၼႄဝႃႈ ၸိူဝ်းၶဝ်ၼၼ်ႉ မိူဝ်ႈယူႇတီႈမိူင်းၶႄႇ ႁဵတ်းၵၢၼ်ၵေႃႇသၢင်ႈ ၵၢၼ်ႁေႃႈလူတ်ႉၵႃး ၸဵမ်ၸိူဝ်းၼၼ်ႉသေ လႆႈႁၼ်ပိူၼ်ႈပိုၼ်ၽၢဝ်ႇႁပ်ႉႁႃၵၢၼ် တၢင်းဢွၼ်ႊလၢႆႊ ဝီႇၶျႅတ်ႉလႄႈ ၸင်ႇလႆႈမႃးတီႈၼႆႈ။ ၵမ်ႈၽွင်ႈ လုၵ်ႉဢဝ်တီႈဝဵင်းသိပ်းသွင်ပၼႃးသေ ၶဝ်ႈမႃးတၢင်းဝဵင်းပၢင်သၢင်းဢွၼ်တၢင်း၊ မၢင်ၸိူဝ်းသမ်ႉ လုၵ်ႉတီႈဝဵင်းၶျွင်းၶျုၼ်း မိူင်းၶႄႇသေ ၶဝ်ႈမႃးတၢင်းမိူင်းလႃး ၸိူဝ်းၶဝ်သိုပ်ႇၶဝ်ႈမႃးတၢင်းၸႄႈဝဵင်းလၢႆးၶႃႈ မိူင်းတႆးပွတ်းၸၢၼ်း ၸဵမ်မိူဝ်ႈႁၢင်ပီ 2025 သေ ႁဵတ်းၵၢၼ်ၸႃးၽႅၼ်ႉ တီႈဝဵင်းလၢႆးၶႃႈၼႆႉ လႆႈၶၢႆႉႁဵတ်းသွင်တီႈယဝ်ႉ။ မီးၵူၼ်းသိုၵ်းတႆး ဢၼ်ၼုင်ႈဝႆႉၶူဝ်းၶဵဝ်ၸဵတ်းၵေႃႉ ပႂ်ႉဢဝ်ႁူမ်ႇလူမ်ႈပၼ်ၸိူဝ်းၶဝ်။ ၸိူဝ်းၶဝ်ၸဵတ်းၵေႃႉၼၼ်ႉ ပဵၼ်ၵူၼ်းၼႂ်းတပ်ႉလႂ်တႄႉၵေႃႈဢမ်ႇႁူႉ။ ၼႂ်းၸႄႈဝဵင်းလၢႆးၶႃႈတႄႉ တပ်ႉသိုၵ်းတႆး SSPP/SSA တူင်ႉၼိုင်ဝႆႉ ယူႇတီႈငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တႄႉ ယၢမ်ႈဢွၵ်ႇၶေႃႈပိုၼ်ၽၢဝ်ႇဝႆႉဝႃႈ တိုၼ်းတေဢမ်ႇႁပ်ႉၵူၼ်းၸႃးၽႅၼ်ႉ သင်ဝႃႈ ၽူႈလႂ်ၽႂ်ၵဵဝ်ႇၶွင်ႈၸွမ်းလႄႈသင် ပၼ်ဝႆႉတီႈယူႇတၼ်းသဝ်း ၸွႆႈထႅမ်ၶဝ်လႄႈသင် တေဢဝ်တၢင်းၽိတ်းပၼ်တူတ်ႈတၢမ်ႇၵႂႃႇ ဝႃႈၼႆယဝ်ႉ။ ယၢမ်းၽွင်းတေႃႈလဵဝ် လႆႈႁူႉဝႃႈ ၶွင်ႇသီႇသိုၵ်းမၢၼ်ႈ ႁူမ်ႈတင်း ပျီႇတူႉၸိတ်ႉပဢူဝ်း လႄႈတင်း တပ်ႉသိုၵ်းတႆး SSPP/SSA မီးလွင်ႈၶဵင်ႈၶႅင်တေႃႇၵၼ်ဝႆႉ တီႈၸႄႈဝဵင်းမိူင်းပွၼ်။ ၽွင်းၼင်ႇၼႆ ၸင်ႇသမ်ႉမီးလွင်ႈၶဝ်ႈၵႂႃႇတီႉၺွပ်းၸုမ်းၸႃးၽႅၼ်ႉ ၼႂ်းၸႄႈဝဵင်းလၢႆးၶႃႈ တီႈဢၼ်သိုၵ်းတႆး SSPP ၵုမ်းၵမ်ဝႆႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၸႃးၽႅၼ်ႉၼႆႉၶႃႈၼႃ မိူဝ်ႈလဵဝ်ၼႆႉ လၢႆတီႈလၢႆတၢင်းၶႃႈ ပိူၼ်ႈၶဵင်ႈၶႅင်ၵူတ်ႇထတ်းတႄႉတႄႉဝႃႈဝႃႈ မိူၼ်ၸိူင်ႉၼင်ႇတီႈမိူင်းၶႅမ်ႇပူဝ်းတီးယႃးၼႆႉၵေႃႈ ၶဵင်ႈၶႅင်ထတ်းႁႅင်းၼႃႇၶႃႈၼေႃႈ။ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼႆႉ ပိူၼ်ႈၽၢဝ်ႇဝႃႈ ၽၢႆႇၼႂ်းလိူၼ်ထီႉ 4 ၼႆႉၶႃႈယဝ်ႉ ၶဝ်တေၶတ်းၸႂ်ၵူတ်ႇထတ်းၵႂၢတ်ႇလၢင်ႉ ႁႂ်ႈၸုမ်းၸႃးၽႅၼ်ႉၼႆႉ မူတ်းသဵင်ႈၵႂႃႇတီႈမိူင်းၶဝ်ၼႆၶႃႈဝႃႈ။ လိူဝ်သေၼၼ်ႉ ဢမ်ႇဝႃႈတေပဵၼ်တီႈလႂ်ၵေႃႈယဝ်ႉၶႃႈၼေႃႈ တီႈဢၼ်ယၢမ်ႈမီးၸႃးၽႅၼ်ႉဝႃႈသင်ဝႃႈၸိူင်ႉၼႆၶႃႈ ပိူၼ်ႈၵေႃႈၶဵင်ႈၶႅင်ၵူတ်ႇထတ်းၵႂၢတ်ႇလၢင်ႉတႄႉတႄႉဝႃႈဝႃႈယဝ်ႉ ႁဵတ်းၼႆၶႃႈဢေႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၶၼ်ၶမ်းဢိတ်းၼိုင်ႈၶႃႈလူးၼေႃႈ။ ၶၼ်ၶမ်းၼႆႉ ၶိုၼ်ႈႁႃႈလူင်းႁႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ငဝ်းလၢႆးလူၵ်ႈလုမ်ႈၾႃႉၵေႃႈ တေဝႃႈၼိမ်ၵေႃႈ ဢမ်ႇၼိမ်ၼင်ႇၵဝ်ႇ ၸိူင်ႉၼႆၶႃႈၼႆႉၼႃႇ။ ၶမ်းတႅင်ႈၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 75,700၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 75,900။ ၶမ်းႁၢင်ႈၶိူင်ႈ ပေႃးဝႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 74,193၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 76,700 ၼႆၶႃႈဢေႃႈ။ ၼႆႉပဵၼ်ၶၼ်ၶမ်းမိူင်းထႆးၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။